မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 1 12 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃးထတ်းသၢင်တူၺ်း ၶၢဝ်ႇငၢဝ်းၵၢၼ်သိုၵ်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ဢိတ်းၼိုင်ႈ ၼႆၶႃႈၼေႃႈ။ ႁဝ်းမႃးထတ်းသၢင်တူၺ်း ၶၢဝ်ႇငၢဝ်းၵၢၼ်သိုၵ်း ၼႂ်းမိူင်းတႆးပွတ်းႁွင်ႇၶႃႈ ဢိတ်းၼိုင်ႈ။ ၵွပ်ႈပိူဝ်ႈသင်လႄႈ ႁဝ်းၶႃႈမႃးထတ်းသၢင်တူၺ်း ၶၢဝ်ႇငၢဝ်းၵၢၼ်သိုၵ်း ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈလႃႇၼႆ မိူဝ်ႈၼႆႉၵေႃႈ ပဵၼ်ဢၼ်ယဵၼ်ဝႆႉ ၼႆၶႃႈၼေႃႈ။ မိူဝ်ႈဝႃး ၼႂ်းဝၼ်းထီႉ 30 11 လိူၼ် ပီ 2025 ၼၼ်ႉၵေႃႈ ယဵၼ်ဝႆႉ။ ၵွပ်ႈပိူဝ်ႈ ၼႂ်းဝၼ်းထီႉ 29 11 လိူၼ် ပီ 2025 ၼၼ်ႉ မီးလွင်ႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉသိုၵ်းမၢၼ်ႈ မီးပၼ်ႁႃၵၼ် ၼႂ်းၸႄႈဝဵင်းၵျွၵ်ႉမႄး ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ၶႃႈႁဝ်းယုမ်ႇယမ် ႁူဝ်ပၢၵ်ႇတဵမ်လႆႈဝႃႈ ထိုင်မႃးၼႂ်းဝၼ်းထီႉ 1 12 လိူၼ် ပီ 2025 ၼႆႉ ၶၢဝ်းတၢင်းမၼ်း 2 ဝၼ်းၵေႃႈ ယဵၼ်ၵႂႃႇယဝ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ၼႆႉ မၼ်းပဵၼ်ပၢင်တိုၵ်း ဢၼ်လွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇႁိုဝ်တေယၢႆႉၶူဝ်းၶွင်လႄႈ ၵူၼ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းၼၼ်ႉ ငၢႆႈၵႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈ ပၢင်တိုၵ်းဢၼ်ၼႆႉ ပဵၼ်ပၢင်တိုၵ်းဢၼ်ယႂ်ႇလူင်လႄႈ ႁၢဝ်ႈႁႅင်းၼၼ်ႉ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢၵ်ႇၵွင်ႈတီႈမၼ်းဢွၵ်ႇၵႂႃႇတီႈပၢၵ်ႇမၼ်းၼၼ်ႉ မၢၵ်ႇၵွင်ႈတီႈဢွၵ်ႇၵႂႃႇတီႈပၢၵ်ႇမၼ်းလႄႈ သဵင်တီႈလင် ႁူဝ်ႇၵႂႃႇၸွမ်းသၢႆလူမ်းၼၼ်ႉၼႆႉ မၼ်းၵေႃႈတေပဵၼ်ၸိူင်ႉၼင်ႇ ဢၼ်ၽႅၼ်ၵၢၼ် ၽူႈယႂ်ႇၵူၼ်းလူင်မၢၼ်ႈလႄႈ မုၵ်ႉၸုမ်း SSPP ဢၼ်လမ်ၼပ်ႉယၵ်ႉမိုဝ်းၵၼ်ႁေ လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈမႃး ပီယၢဝ်းၶၢဝ်းႁိုင်ၼၼ်ႉ မၼ်းတေပဵၼ်ၸိူင်ႉၼႆၵူၺ်း။ ၵွပ်ႈပိူဝ်ႈဝႃႈ ၼႂ်းပွတ်းတွၼ်ႈၼႆႉၼႆႉ မၼ်းဢမ်ႇၸႂ်ႈသိုၵ်းတႆးတႄႉ မၼ်းပဵၼ်သိုၵ်းတႆး သိုဝ်ႈပဵၼ်သိုၵ်းတႆး တၢင်းၼႂ်းမၼ်းပဵၼ် ဢၢႆႈလမ်ပိုတ်ႉၶဝ်ၸိူဝ်းၼၼ်ႉ ႁဝ်းၵေႃႈလႆႈႁူႉၵၼ်ယူႇၶႃႈ။ ၵူၺ်းၵႃႈ ဢၼ်ဢွၵ်ႇမႃးဢဝ်ဢႃႇယေးၶဝ်ႁေ ဢၼ်ဢွၵ်ႇမႃးပဵၼ်လုၵ်ႈၼွင်ႉတပႄးၶဝ် ဢွၵ်ႇမႃးႁႃလႃႇပိူၼ်ႈဝႃႈ ၸိူင်ႉၼၼ်ၸိူင်ႉၼႆယူႇၼၼ်ႉၼႆ ၵဝ်ၶႃႈၶႂ်ႈႁႂ်ႈမႂ်းမိုၼ်းတႃၵၢင်ႈပၢင်ႈ ၵဝ်ၶႃႈႁႂ်ႈမႂ်းမီးဢွၵ်းဢေႃဢိတ်းၼိုင်ႈ ၸင်ႇၵွႆႈဝႃႈႁင်းပိူၼ်ႈ ၸင်ႇၵွႆႈလႃႇပိူၼ်ႈၶႃႈၼႃႇ။ ၵဝ်တေလၢတ်ႈၼႄမႂ်းႁေ ၼႂ်းဝၼ်းမိူဝ်ႈၼႆႉ ဢၼ်သူမုၵ်ႉၸုမ်းသူ ဢဝ်ၶီႈတႃးၼႃႈၵူၼ်းမိူင်းတႆးလႄႈ ဢဝ်ၸိုဝ်ႈမုၵ်ႉၸုမ်းသူဢွၵ်ႇပၼ်ပိူၼ်ႈသေ ဢဝ်ၶိုၼ်းဢဝ်ၶီႈလုၵ်ႈႁူဝ် တပ်ႉသိုၵ်းတႆးသူၶိုၼ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးသူၶိုၼ်းၼၼ်ႉၼႆႉ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇ ၵေႃႉဢၼ်တေမႃးလၢတ်ႈၼႄသူၼႃႇ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇ ဢၼ်တေမႃးသႄႉၼႄသူ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇ မႃးယႃႉၸိုဝ်ႈသဵင်သူ ပဵၼ်သူၶိုၼ်းႁဵတ်းၸိုဝ်ႈသဵင်သူ ပဵၼ်သူၶိုၼ်းယႃႉၸိုဝ်ႈသဵင်သူ သမ်ႉမႃးၼႄၵူၼ်းမိူင်းယူႇတိၵ်းတိၵ်းၼၼ်ႉၼႆႉ မၼ်းပဵၼ်ပၢႆးဝူၼ်ႉဢၼ်ၸၼ်ႉတႅပ်ႇ ၼႂ်းမုၵ်ႉၸုမ်းသူၸဝ်ႈတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႂ်ႈၽၢၵ်ႇထိုင်ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ယူႇဝႆႉၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ပေႃးတိုၵ်ႉမီးၸႂ်မႅတ်ႉတႃႇ မီးၸႂ်သဵတ်ႈၸႃႇ ၼိူဝ်ၽၵ်းၵႃႇၵူၼ်းမိူင်းလႄႈ တပ်ႉသိုၵ်းတူဝ်ၸဝ်ႈၵဝ်ႇယူႇၼၼ်ႉၼႆၸိုင် ႁႂ်ႈလူဝ်ႇလႆႈထတ်းသၢင်တူၺ်း လွင်ႈတႅတ်ႈတေႃးလႄႈ လွင်ႈမၢၼ်ႇမႅၼ်ႈ ဢၼ်တီႈၵူၼ်းမိူင်းဢွၵ်ႇမႃးပွင်ႉၶၢင်းလႃႇဝႃႈၼႆႉ ၶဝ်တုၵ်ႉၶတႄႉႁႃႉ ၶဝ်ဢမ်ႇလႆႈထူပ်းတၢင်းယၢပ်ႇၽိုတ်ႇလႄႈ ၶဝ်ဢွၵ်ႇမႃးဝႃႈ ၶႂ်ႈသႄႉၶႂ်ႈၼႄႁႃႉၼႆ ၶိုၼ်းထတ်းတူၺ်းၵွၼ်ႇၶႃႈၼႃႇ ၶိုၼ်းထတ်းတူၺ်းၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်သူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉၼၼ်ႉ မၼ်းဢမ်ႇၸႂ်ႈၵၢၼ်တီႈလီၶႃႈ ဢမ်ႇၸႂ်ႈၵၢၼ်တီႈလီၶႃႈ။ ၵွပ်ႈပိူဝ်ႈၼၼ် ၵၢၼ်တီႈလီၼၼ်ႉ သူတေလႆႈထတ်းသၢင်တူၺ်းၶႃႈ။ မိူၼ်ၸိူင်ႉၼင်ႇ ပၢင်တိုၵ်းပွမ်ပွမ် ပၢင်တိုၵ်းလွၵ်ႇလွၵ်ႇ ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈၵူၼ်းမိူင်းလႄႈ ဢမ်ႇႁတ်းဢွၵ်ႇႁိူၼ်း ဢမ်ႇႁတ်းၵႂႃႇတၢင်းလႂ်ၼၼ်ႉ သူတေလႆႈယၢႆႉၸုမ်းၵျႃႉၽႅၼ်ႉ ၶိုၼ်းၶဝ်ႈၵႂႃႇၼႂ်းၼႃႈတီႈၵျွၵ်ႉမႄးသီႇပေႃႉၼၼ်ႉထႅင်ႈၼႆႉ ႁဵတ်းပၢင်တိုၵ်းပွမ်ပွမ်ၼႆႉ ၼင်ႇႁိုဝ်မၢၼ်ႈၵေႃႈတေဢမ်ႇဢဝ်ၸိုဝ်ႈသဵင်မၼ်းလူႉၼႃႇ မၼ်းႁၵ်ႉသႃပႅင်းသိမ်းၸိုဝ်ႈသဵင်တပ်ႉသိုၵ်းမၼ်းၼႃႇမၢၼ်ႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ႁဝ်းၶႃႈလူး ၸွင်ႇယၢမ်ႈႁၵ်ႉသႃပႅင်းသိမ်းၸိုဝ်ႈသဵင်မုၵ်ႉၸုမ်းတူဝ်ၸဝ်ႈၵဝ်ႇလႄႈ ၸိုဝ်ႈသဵင်တႆးႁဝ်းၶႃႈ သေပွၵ်ႈၶႃႈႁိုဝ်ၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်သူၸဝ်ႈၵႆႉလၢတ်ႈမႃးဝႃႈ ႁဵတ်းသင်လႄႈ ပေႃးဢမ်ႇမီး သိုၵ်းၶူဝ်းၶဵဝ် SSPP မၼ်းမီးသင်တေလၢတ်ႈႁႃႉၼႆ မီးတင်းၼမ်ၶႃႈဢေႃႈ။ ၵူၺ်းၵႃႈ ဢၼ်သူႁဵတ်းၼၼ်ႉ မၼ်းသမ်ႉတုမ်ႉတိူဝ်ႉတေႃႇပီႈၼွင်ႉၸၢဝ်းၶိူဝ်းတႆးႁဝ်းတင်းပိုၵ်းလႄႈ ၵဝ်ၶႃႈၸင်ႇလႆႈၶတ်းၸႂ်ဢွၵ်ႇမႃးလၢတ်ႈၵူၺ်းၶႃႈ။ ဢမ်ႇၸႂ်ႈၶႂ်ႈယႃႉၸိုဝ်ႈသဵင်သူၼႃႇ ဢမ်ႇၶႂ်ႈယႃႉၸိုဝ်ႈသဵင်သူ။ မိူၼ်ၸိူင်ႉၼင်ႇ လၢႆးလႆႈသူၸဝ်ႈ ၼႂ်းဝၼ်းမိူဝ်ႈၼႆႉ လွင်ႈၵၢၼ်ၵႃႉယႃႈၵေႃႈ သူင်ႇဢွၵ်ႇၵေႃႈသုမ်းတိၵ်းတိၵ်း၊ ဢၼ်လႆႈငိုၼ်းမႃးပဵၼ်ၵေႃႇပဵၼ်ၵွင် ပဵၼ်ၵွၼ်ႈၵေႃႈ ဢၼ်မႃးလဵင်ႉၼႂ်းၼႃႈႁိူၼ်းတႃယေး ဢမ်ႇၸႂ်ႈလဵင်ႉၼႂ်းတပ်ႉသိုၵ်းသူၼၼ်ႉ ပဵၼ်ဢၼ်ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉလႄႈ ဢဝ်ၸုမ်းႁဵတ်းၽိတ်းပၵ်းပိူင်မၢႆမီႈ လုမ်းၵမ်ႇၽႃႇ ဢၼ်ပိူၼ်ႈၸွမ်းၵႂၢတ်ႇလၢင်ႉယူႇၵူႈဝၼ်းဝၼ်းၼႆႉၼႆႉ သူသမ်ႉဢဝ်ၶိုၼ်းမိူဝ်းလဵင်ႉလူပူသိူဝ်ႇ ၼင်ႇႁိုဝ်တေလႆႈမီးငိုၼ်းမႃးလဵင်ႉ လုၵ်ႈလၢင်းၼၢင်းမေးသူၸဝ်ႈ လႄႈ လုၵ်ႈလၢင်းၼၢင်းမေးသူၸဝ်ႈ ဢၼ်မီးဝႆႉၼၼ်ႉ ပေႃးပဵၼ်ၶုၼ်ၼိုင်ႈၵေႃႉၼႆႉ မီးမေးဢမ်ႇတႅမ်ႇၵႂႃႇႁႃႈၵေႃႉ။ တီႈၼၼ်ႈၵေႃႈပဵၼ်မေး တီႈၼႆႈၵေႃႈပဵၼ်မေး ၵူၺ်းၵႃႈ မေးၼွႆႉမေးၼၢင်းၵေႃႈ ပေႃးတဵမ်ၵႂႃႇသဵင်ႈ။ ဢၼ်ပဵၼ်လုၵ်ႈလၢင်းမေးလူင်ၼၼ်ႉၵေႃႈ ပေႃးယႂ်ႇမႃးၵႃႈသုင် ဢႃႇသၢၵ်ႈ 12 ပီၶိုၼ်ႈမႃးၵေႃႈ ပေႃးလႆႈၸႂ်ႉဢႃႇၼႃႇမိူၵ်ႈတေႃႇၵူၼ်းမိူင်းသေ ပေႃးဝႃႈပဵၼ်လုၵ်ႈၸဝ်ႈလုၵ်ႈၶုၼ်ၼႆ ၶႂ်ႈႁဵတ်းသင် ၶႂ်ႈဝႃႈသင် မိူၼ်ၸိူင်ႉၼင်ႇ ဢႃႇသၢၵ်ႈၵူၼ်းထဝ်ႈ 60 ၵေႃႈ မၼ်းတင်းႁွင်ႉဢၢႆႈ ဢီႇ ၸိူဝ်းၼႆႉၵေႃႈမီး။ ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ် ၼႂ်းမုၵ်ႉၸုမ်း SSPP ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ် ၼႂ်းမုၵ်ႉၸုမ်း SSPP ၼၼ်ႉ ဢမ်ႇမီးၵႃႈၶၼ် ပဵၼ်ၵူၼ်းၸၼ်ႉတႅမ်ႇလွၼ်ႉလွၼ်ႉယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈႁၼ်တူဝ်ထူပ်းမႃးၼၼ်ႉ ဢမ်ႇၸႂ်ႈဝႃႈၶႃႈႁဝ်းၶႂ်ႈသႂ်ႇႁၢႆႉၶႃႈ။ ၵူၺ်းၵႃႈ ၶႃႈႁဝ်းၶႂ်ႈဢွၵ်ႇၸိုဝ်ႈယူႇ၊ ၵူၺ်းၵႃႈ ၶႃႈႁဝ်းသမ်ႉယူႇၼႂ်းပိုၼ်ႉတီႈ ဢၼ် SSPP ၶဝ်ၵုမ်းၵမ်လႄႈ ၶႃႈႁဝ်းဢမ်ႇၸၢင်ႈလၢတ်ႈၸိုဝ်ႈ။ ၵွပ်ႈပိူဝ်ႈၼၼ်လႄႈ ၵွၼ်ႇတႃႇၸၢႆးဝၼ်းႁဝ်းတႄႉ ၶႃႈႁဝ်းတေလၢတ်ႈပၼ်သိုဝ်ႈသိုဝ်ႈယူႇ။ ၵူၺ်းၵႃႈ ၸၢႆးဝၼ်းႁဝ်းၶႃႈ တေလႆႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ယူႇတီႈၽၢႆႇၵူၼ်းလၢတ်ႈၶၢဝ်ႇလႄႈ ဢွၵ်ႇၶၢဝ်ႇႁဝ်းၶႃႈ တူၺ်းထိုင်ဢၼ်ၽူႈသူင်ႇၶၢဝ်ႇႁဝ်းၶႃႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႅမ်ႈလႄႇႁွတ်ႈထိုင်ယူႇၸိူဝ်းၼႆႉတႄႉ ဢၼ်ပဵၼ်လုၵ်ႈၽူႈယႂ်ႇၵူၼ်းလူင် ဢမ်ႇၼၼ် လုၵ်ႈၸဝ်ႈၸႄႈဝဵင်းၶဝ်ၸိူဝ်းၼႆႉ မႅၼ်ႈႁႅၼ်ႇလိူဝ်ၸႂ်ယဝ်ႉၶႃႈ။ ဢမ်ႇၸၢင်ႈဝႃႈႁိုဝ်ယဝ်ႉ လွင်ႈမႅၼ်ႈႁႅၼ်ႇၼႆႉ မၼ်းလႆႈသိူဝ်ႉမၼ်းမႃးတီႈပေႃႈႁိုဝ် ဢမ်ႇၼၼ် လႆႈသိူဝ်ႉမႃးတီႈမႄႈႁိုဝ်ၼႆတႄႉ ၶႃႈႁဝ်းၵေႃႈဢမ်ႇႁူႉ။ ပေႃးဝႃႈလုၵ်ႈဢွၼ်ႇ ပေႃးပဵၼ်လုၵ်ႈဢွၼ်ႇယူဝ်းယူဝ်း မိူၼ်ၸိူင်ႉၽၵ်းၵႃႇၵူၼ်းမိူင်းႁဝ်းၶႃႈၼႆတႄႉ ဢႃႇသၢၵ်ႈ 10 ၶူပ်ႇ တေႃႇထိုင် 15 ပီၼႆႉ ပိူၼ်ႈတေမီးတၢင်းၼပ်ႉယမ် ၵူၼ်းဢႃႇသၢၵ်ႈယႂ်ႇ ဢမ်ႇၼၼ်ႁွင်ႉပီႈ ဢမ်ႇၼၼ်ႁွင်ႉလုင်း ဢမ်ႇၼၼ်ႁွင်ႉပူႇ ၸႃႉၵႂႃႇၸိူဝ်းၼႆႉ။ ၵူၺ်းၵႃႈ ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ်ၸိူင်ႉၼင်ႇၶဝ်ၼႆႉ ဢၼ်ၶဝ်ပဵၼ်လုၵ်ႈၸဝ်ႈလုၵ်ႈၶုၼ်ဢၼ်ဝႃႈၼႆႉ ဢမ်ႇၸႂ်ႈပိူၼ်ႈတၢင်ႇပၼ်ၶဝ်မႃးၶႃႈ။ ၶဝ်ၸႂ်ႉဢႃႇၼႃႇမိူၵ်ႈၶဝ်ၶိုၼ်းတၢင်ႇပၼ်ၵၼ်ၶိုၼ်းႁေ ဢႃႇသၢၵ်ႈလုၵ်ႈဢွၼ်ႇၼႂ်းဝၢၼ်ႈၵဝ်ၶႃႈယူႇၼႆႉ မီးလုၵ်ႈၸဝ်ႈသိုၵ်းယူႇၵေႃႉၼိုင်ႈ ဢႃႇသၢၵ်ႈတေမီးမွၵ်ႈ 13 ၼႆႉၵူၺ်း။ ပေႃးဝႃႈပိူၼ်ႈလၢတ်ႈၵႂၢမ်းဢမ်ႇထုၵ်ႇႁူမၼ်းဢိတ်းၼိုင်ႈ ပေႃးၼႆၸိုင် ဢမ်ႇဝႃႈထဝ်ႈ ဢမ်ႇဝႃႈၼုမ်ႇ မၼ်းတိုၼ်းႁွင်ႉဢၢႆႈဢီႇၵမ်းသိုဝ်ႈၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ လွၵ်းလၢႆးၽႅၼ်ၵၢၼ် လွၵ်းလၢႆးသွၼ်လုၵ်ႈသွၼ်လၢင်းၼႆႉ ပေႃးပဵၼ်ဢၼ်ဝႃႈၶုၼ်မိူၵ်ႈ ၶုၼ်လိူင်ႇ ၶုၼ်ဢမ်ႇမီးၸီးၵၢၼ်းဝၢၼ်ႈမိူင်းၼၼ်ႉ တေပဵၼ်မႃးၸိူင်ႉၼႆၶႃႈဢေႃႈ ၼႃႇ တေပဵၼ်မႃးၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်မႃးၼႆႉ ဢမ်ႇၸႂ်ႈဝႃႈၵဝ်ၶႃႈၶႂ်ႈသႄႉ ၵူၺ်းၵႃႈ လွင်ႈတႄႉၼၼ်ႉ မၼ်းပူၼ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ဢၼ်ပိူၼ်ႈလၢတ်ႈၼႆႉ ပိူၼ်ႈႁတ်းလၢတ်ႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢႃႇၼႃႇမိူၵ်ႈသူၼၼ်ႉ မၼ်းၼမ်သေ ၸႂ်မႅတ်ႉတႃႇတြႃးယဝ်ႉၶႃႈၼႃႇ။ ဢၼ်ၼႆႉၶႃႈ ၽႅၼ်ၵၢၼ်ဢၼ်သူမၢၼ်ႈတင်းတိုၵ်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉ သူလမ်ၼမ်ႉယၵ်းမိုဝ်းၵၼ်ႁေ ပေႃးပဵၼ်တႆးတႄႉ ဝႃႈတေလမ်ၼမ်ႉယၵ်းမိုဝ်းၵၼ် တႃႇတေႁူမ်ႈၸွမ်းၽၢႆႇတၢင်းၸၢၼ်းၼၼ်ႉ ဢမ်ႇပဵၼ်မႃးလႆႈတႃႇသေႇ။ ႁဵတ်းသင်လႄႈ တႃႇတေယၢႆႉၸုမ်းၵျႃႉၽႅၼ်ႉ ၵႂႃႇတီႈၼၼ်ႈၵႂႃႇတီႈၼႆႈၼႆ ပေႃးလႆႈသုမ်းမၢၵ်ႇၵွင်ႈဢွၼ်ႇ ပၢၵ်ႇသွင်ပၢၵ်ႇလုၵ်ႈႁေ လႆႈဢဝ်ၵႂႃႇငၢႆႈငၢႆႈလူမ်လူမ် ၼင်ႇႁိုဝ်တေဢမ်ႇမီးၽႂ်ႁူႉႁၼ်ၸွမ်းဝႃႈ ၸုမ်းၶူဝ်းၶဵဝ်လႄႈ SSPP ႁူမ်ႈမၢၼ်ႈ ႁူမ်ႈဝႃႉ UWSA သေ ယၢႆႉၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉ ၵႂႃႇတီႈၼႆႈတီႈၼၼ်ႈ။ ဢၼ်ၼႆႉပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပူၼ်ႉတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ သၢမ်ၸုမ်းၼႆႉ ႁူမ်ႈမိုဝ်းၵၼ်သေ ႁဵတ်းတႃႇပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵူၺ်း၊ ဢမ်ႇလႆႈႁဵတ်းပၢႆးမၢၵ်ႈမီးတႃႇၵူၼ်းမိူင်းသင်။ လွင်ႈပၢႆးမၢၵ်ႈမီးတႃႇၵူၼ်းမိူင်းတႄႉ ၶႂ်ႈၵွတ်ႇၵေႃႈၵွတ်ႇ ၶႂ်ႈၽၢၼ်ၵေႃႈၽၢၼ် ၶႂ်ႈတၢႆၵေႃႈတၢႆ။ ပေႃးဢသၢၵ်ႈသၢႆၸႂ် လုၵ်ႈမေး လုၵ်ႈလၢင်းၵၢင်တဝ်ႈလႄႈ လုၵ်ႈလၢင်းၼၢင်းမေးၵဝ်ၶႃႈမီးယူႇၵေႃႈ ပေႃးယဝ်ႉ ၵႃႈၼၼ်ႉၵူၺ်း။ ၵျႃႉၽႅၼ်ႉၼႆႉ မၼ်းၸွတ်ႇတူဝ်ႈမိူင်းတႆးၼႆႉ ၵွပ်ႈၽႂ်ၶႃႈ။ ၵွပ်ႈ SSPP ႁဝ်းၶႃႈ ဢဝ်သိူဝ်ႈၶူဝ်းတပ်ႉသိုၵ်းၼၼ်ႉသေ သႂ်ႇပၼ်ပိူၼ်ႈ ႁႂ်ႈပိူၼ်ႈၵေႃႈ ဢွၼ်ယၢႆႉ ဢွၼ်တၢင်ႇ ဢွၼ်ၵႂႃႇတီႈၼၼ်ႈတီႈၼႆႈၼႆႉ ပဵၼ်ၸုမ်းမုၵ်ႉၸုမ်းသူၼၼ်ႉ ပဵၼ်ၵူၼ်းယႃႉ ၸႅၵ်ႇထႅၵ်ႇၽေ ၼႂ်းမိူင်းတႆးႁဝ်းၶႃႈ။ ပေႃးၸွတ်ႇၵႂႃႇသဵင်ႈၵူႈတီႈယဝ်ႉ ၼႂ်းဝၼ်းမိူဝ်ႈၼႆႉ သူတေၶႂ်ႈဢဝ်သင်ထႅင်ႈ၊ တေဢဝ်ၵူၼ်းမိူင်းတႆးတၢႆတင်းမူတ်းႁႃႉ၊ ဢမ်ႇၼၼ် တေဝႆႉႁႂ်ႈမၼ်းၵိုတ်းၸိူဝ်ႉၶိူဝ်းပီႈၼွင်ႉသူၼၼ်ႉၵူၺ်းႁႃႉ။ ဢၼ်ၼႆႉၵူၺ်းၶႃႈ။ သင်ဝႃႈၵိုတ်းၸိူဝ်ႉၶိူဝ်းပီႈၼွင်ႉသူၼၼ်ႉၵူၺ်း ပဵၼ်ပေႃႈၽၢႆႇမေးႁိုဝ် ပဵၼ်ပေႃႈၽၢႆႇၽူဝ်ႁိုဝ် ပေႃးၼႆၸိုင် ဢၼ်ၼႆႉၵဝ်ၶႃႈလၢတ်ႈလႆႈၵမ်းလဵဝ်ဝႃႈ ဝၼ်းၵမ်းလိုၼ်းမႃး ၸိူဝ်ႉၶိူဝ်းမႂ်း ပဵၼ်ၸိူဝ်ႉၶိူဝ်းယႂ်ႇ၊ ၵူၺ်းၵႃႈ သႂ်ႇသႂ်ႇမႃး မႂ်းႁဵတ်းႁႂ်ႈပဵၼ်ၸိူဝ်ႉၶိူဝ်းဢွၼ်ႇ၊ မႂ်းႁဵတ်းႁႂ်ႈၸိူဝ်ႉၶိူဝ်းဢၼ် ယၢမ်ႈမီးမုၼ်ဢူႈၽုင်းၼၼ်ႉ ယူႇပႃႈတႂ်ႈၽႃႇတိၼ်ပိူၼ်ႈ ၸၢဝ်းၶိူဝ်းဢွၼ်ႇၵႂႃႇၼၼ်ႉ ပဵၼ်လူၺ်ႈတၢင်းႁဵတ်းမႂ်း၊ ဢမ်ႇၸႂ်ႈတၢင်းႁဵတ်းတႃႇၵူၼ်းမိူင်းတႆးတင်းမူတ်းတင်းသဵင်ႈ။ ဢၼ်ၼႆႉပဵၼ်တၢင်းႁဵတ်းၽူႈဢွၼ်ႁူဝ် ဢၼ်ဢမ်ႇမီးပၢႆးပိင်ႇၺႃႇ ဢၼ်ဢမ်ႇမီးလွၵ်းလၢႆးတႃႇတေပူၵ်းပွင်ၽဝၸၢတ်ႈပၢၼ်ၵူၼ်းမိူင်း၊ ဢမ်ႇမီးတၢင်းယိူင်းဢၢၼ်းတပ်ႉသိုၵ်း ႁႂ်ႈပေႃးတိုၵ်းဢွင်ႇပေႉၽူႈၶဵၼ်ၼႆႉ ႁႂ်ႈပေႃးလႆႈပဵၼ်မိူင်းၵွၼ်းၶေႃၵႂႃႇ ထႅင်ႈၼိုင်ႈလုၵ်ႈၼၼ်ႉၼႆႉ ၼႂ်းပၢႆးဝူၼ်ႉ တပ်ႉသိုၵ်းဢၼ်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ဢမ်ႇၶိုတ်းတၼ်းလႆႈၸၼ်ႉၵမ်ႇၽႃႇယဝ်ႉ။ တိုၵ်ႉၶိုတ်းတၼ်းလႄႈ တိုၵ်ႉၸႂ်ႉဢႃႇၼႃႇၶိုတ်းတၼ်း ဢၼ်ယၢမ်ႈမိူၵ်ႈမႆႈ ဢၼ်ဢမ်ႇလႆႈႁဵတ်းပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉသေ လွၵ်ႇငိုတ်ႈမိပ်ႇငႅၼ်းယူႇ ၵူႈဝၼ်းဝၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈဢေႃႈ ၼႃႇ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ သၽႃႇဝဢၼ်ပဵၼ်ယူႇၼႆႉ ၵူၼ်းမိူင်းလၢတ်ႈဝႃႈ သူၼႄးသိုၵ်းတိၵ်းတိၵ်းၼႃႇ၊ သူဝႃႈႁင်းတပ်ႉသိုၵ်းတိၵ်းတိၵ်းၼႃႇ၊ ၵၢၼ်ၽွမ်ႉႁူမ်ႈၼၼ်ႉ မၼ်းတေႁိုဝ်ပဵၼ်မႃးလႆႈ။ ပေႃးဝႃႈၵဝ်ၶႃႈလၢတ်ႈလွင်ႈ ယွၼ်းလွင်ႈၽွမ်ႉႁူမ်ႈ ႁႂ်ႈသူၽွမ်ႉႁူမ်ႈၵၼ်လႆႈၼၼ်ႉတႄႉ ၵဝ်ၶႃႈတေဢွၵ်ႇမႃးယွၼ်းၵူႈဝၼ်းၶႃႈ။ ၵူၺ်းၵႃႈ ဢၼ်ႁဝ်းၶႃႈ ၵူၼ်းဢွၵ်ႇၶၢဝ်ႇဢွၵ်ႇမႃးယွၼ်းၼၼ်ႉ မၼ်းပဵၼ်ၵႂၢမ်းလႆႈလႄႈ လွင်ႈဢၼ်ပဵၼ်တႄႉမီးတႄႉၼၼ်ႉၵေႃႈ တိုၼ်းလူဝ်ႇလႆႈလၢတ်ႈဢွၵ်ႇမႃးတိၵ်းတိၵ်းၶႃႈ။ တေဝႃႈၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ လွင်ႈၽႅၼ်ၵၢၼ်ၸိူဝ်းၼႆႉ ၽႅၼ်ၵၢၼ်ဢၼ်ၸၼ်ႉတႅမ်ႇသူၶဝ်ၸိူဝ်းၼႆႉ ပဵၼ်ဝႆႉၸိူင်ႉႁိုဝ်ၼႆ ၵူၼ်းမိူင်းတႆးၵေႃႈ ႁူႉၵၼ်မူတ်းယဝ်ႉၶႃႈၼႃႇ။ တေၵႂႃႇဝႃႈၵေႃႉၼၼ်ႉ တေၵႂႃႇၼႄၵေႃႉၼႆႉ ဢမ်ႇၸၢင်ႈယဝ်ႉၶႃႈ။ ၵွပ်ႈပိူဝ်ႈၼႆ ဢၼ်တီႈပိူၼ်ႈဢွၵ်ႇမႃးလၢတ်ႈၼႆႉ သူသမ်ႉဝႃႈ ပဵၼ်လွင်ႈသႄႉၼႄး။ ပေႃးပဵၼ်လွင်ႈသႄႉၼႄး ၵူၺ်းၵႃႈ ၼႂ်းတပ်ႉသိုၵ်းၸိုင်ႈႁုၼ် ဢမ်ႇမီးလွင်ႈမူၼ်ႉမႄး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈဢွၵ်ႇမႃးလၢတ်ႈလွင်ႈတႄႉၵူၺ်းၶႃႈ ၼႃႇ။ ၸုမ်းၵျႃႇၽႅၼ်ႉ ပေႃးၸွတ်ႇသဵင်ႈၵႂႃႇ သဵင်ႈၵူႈတီႈ ၼိုင်ႈတီႈဢမ်ႇယွမ်း 300-400 500-600 1000။ ပေႃးၵႂႃႇၺွပ်းသမ်ႉဝႃႈ ၺွပ်းလႆႈ 30 ၵေႃႉဢိူဝ်ႈ 36 ၵေႃႉဢိူဝ်ႈ။ ၸႃႉၵႂႃႇၸိူဝ်းၼႆႉ ၸႃႉဢၼ်သူၺွပ်းလႆႈၼၼ်ႉ ၸွင်ႇၸႂ်ႈၶႄႇတႄႉၼႄႇ။ ယဝ်ႉၸွင်ႇၸႂ်ႈၸိူဝ်ႉၶိူဝ်းတႆးႁဝ်း ၸႃႉဢၼ်သူၸင်းၼၼ်ႉၶႃႈၼႄႇ။ ဢၼ်ၼႆႉ ၶိုၼ်းမွၵ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းတႆးၽွင်ႈၶႃႈလႄႈ။ ၼိုင်ႈ ၼႂ်းတပ်ႉသိုၵ်းဢၼ်ၼိုင်ႈလုၵ်ႈၼႆႉ ပေႃးတေဢၢၼ်းႁဵတ်းလွင်ႈထုၵ်ႇမႅၼ်ႈ ပေႃးတေဢၢၼ်းႁဵတ်းလွင်ႈသိုဝ်ႈသႂ် တေလႆႈၶတ်းၸႂ်ၶႃႈ။ ဢၼ်လႂ်မေႃထတ်း ဢၼ်လႂ်ဢမ်ႇမေႃထတ်း ဢၼ်လႂ်တူၺ်း ဢၼ်လႂ်ဢမ်ႇမေႃတူၺ်းၼႆႉ သူၸဝ်ႈပဵၼ်ၵူၼ်းလူင်ၼိုင်ႈၵေႃႉ လီလႆႈပၼ်ၽၢင်ႉၵူၼ်းမိူင်းဢေႃႈ။ ဢမ်ႇၸႂ်ႈၸႂ်ႉဢႃႇၼႃႇမိူၵ်ႈလိူင်ႇတေႃႇၵူၼ်းမိူင်းၸိူင်ႉၼႆၶႃႈ။ ၵဵပ်းသိုၵ်း ပီယဝ်ႉပီ ပၢၼ်ယဝ်ႉပၢၼ် ႁဵတ်းၼႆယူႇတိၵ်းတိၵ်း။ မၼ်းမီးလွင်ႈသင်ၶႃႈ ဢၼ်သူၵဵပ်းသိုၵ်းၼႆႉ။ ၵဵပ်းသိုၵ်းမႃးယဝ်ႉ မီးၽွၼ်းလီပုၼ်ႈတႃႇ ၸိူဝ်ႉၶိူဝ်းတႆးႁဝ်းၶႃႈၸိူင်ႉႁိုဝ်။ ၵဵပ်းသိုၵ်းယဝ်ႉ မီးပုၼ်ႈတႃႇ ၵၢၼ်ၸိူဝ်ႉၸၢတ်ႈတႆးႁဝ်းၶႃႈၸိူင်ႉႁိုဝ်။ ဢၼ်ၼႆႉၶႃႈ ဢၼ်ၼႆႉၶႃႈ ပေႃးႁဝ်းၶႃႈမႃးတူၺ်းၶိုၼ်းငဝ်းလၢႆးဢၼ်ၼႆႉၼႆႉ မၼ်းပဵၼ်ၽၢႆႇသူၸဝ်ႈ ၶိုၼ်းႁဵတ်းလွင်ႈဢၼ်ယၢပ်ႇၽိုတ်ႇၼၼ်ႉတႄႉတႄႉၶႃႈ ၼႃႇ။ ဢမ်ႇၸႂ်ႈဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ လၢတ်ႈယဝ်ႉ တေပဵၼ်ၽၢႆႇဢၼ်ၸင်း ဢမ်ႇၸႂ်ႈၶႃႈ။ ၶႃႈ ဢၼ်ၼႆႉၵေႃႈ တေဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 30 11 လိူၼ် ပီ 2025 ၼၼ်ႉ မႃးတွၼ်ႈတႆႇၶႆႈၼႄ ပီႈၼွင်ႉၶဝ်ဢိတ်းၶႃႈၼေႃႈ။ တပ်ႉသိုၵ်းမၢၼ်ႈ ၶိုၼ်းၶဝ်ႈဢဝ်တီႈယူႇ ၼႂ်းဝဵင်းမိူင်းၵုတ်ႈသေ TNLA ဢမ်ႇပေႃးပိူင်ႈၵၼ်တင်း SSPP ယူႇ တေၶႂ်ႈႁႃလွၵ်းလၢႆးဢဝ်ငိုၼ်း ပီႈၼေႃႇသူမ်ႈၶဝ်ၵေႃႈ ဢမ်ႇၸႂ်ႈငၢႆႈငၢႆႈၵၼ်ၶႃႈၼႃႇ။ တေႁႃလွၵ်းလၢႆး ဢဝ်ၵျႃႇၽႅၼ်ႉ မိူဝ်းပွႆႇဝႆႉၼႂ်းပိုၼ်ႉတီႈၶႃႈ တႃႇတေတွပ်ႇတႅၼ်းၶိုၼ်း လူင်ပွင်ၸိုင်ႈၶႄႇၼႆၶႃႈၼေႃႈ။ ၵူၼ်းမိူင်း မိူင်းၵုတ်ႈၶဝ်တႄႉ လၢတ်ႈဝႃႈ တေဢဝ်ယၢမ်းၶမ်ႈၼႆႉမႃး လႆႈႁၼ်သၢႆသိုၵ်းမၢၼ်ႈၶဝ် ၶမ်ႈယႂ်ႇၶိုၼ်း ၶမ်းယႂ်ႇ ၶိုၼ်းၶဝ်ႈမႃးၼႂ်းဝဵင်းမိူင်းၵုတ်ႈ ဢၼ်ပဵၼ်ဢွင်ႈတီႈ သႅင်ဢွၵ်ႇၸိုဝ်ႈသဵင်လိုဝ်းလင် ၼႂ်းလုမ်ႈၾႃႉၼၼ်ႉ တင်းၼမ်တင်းလၢႆ တႃႇသိုၵ်းမၢၼ်ႈတေၶိုၼ်းၶဝ်ႈမႃးၼၼ်ႉၵေႃႈ ယူႇတီႈ TNLA ႁၢင်ႈႁႅၼ်း ယူႇတီႈ TNLA ႁၢင်ႈႁႅၼ်းဢဝ်ပုၼ်ႈၽွၼ်း ၵၢၼ်ႁူမ်ႇလူမ်ႈပၼ်ဝႆႉသေ တေသိုပ်ႇဢဝ်ႁူမ်ႇလူမ်ႈပၼ်ၵႂႃႇထႅင်ႈ တႃႇ တေႃႇထိုင်ၵၢင်လိူၼ် ၼႂ်းလိူၼ် 12 လိူၼ်ၼႃႈၼႆႉ ဝႃႈၼႆ။ ၸွမ်းၼင်ႇမီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼႂ်းဝၼ်းထီႉ 28၊ 11 လိူၼ် ပီ 2025 ယၢမ်းတၢမ်းၶမ်ႈၼၼ်ႉ သိုၵ်းမၢၼ်ႈၶဝ် ၶဝ်ႈဝဵင်းမိူင်းၵုတ်ႈၼႆသေ တေဢဝ်ယၢမ်းၵၢင်ၼႂ် မိူဝ်ႈၼႂ်းဝၼ်းထီႉ 29 မႃးၼႆႉ သိုၵ်းမၢၼ်ႈၶဝ် ဢဝ်ၵႃးလူင် လူတ်ႉဢွၼ်ႇသေ တေႃႉဢဝ်ၽၢႆႇၽွင်းငမ်း လႄႈ ၵူၼ်းသိုၵ်းၶဝ်တင်းၼမ်သေ ၶိုၼ်းၶဝ်ႈမႃးၼႂ်းဝဵင်းမိူင်းၵုတ်ႈယဝ်ႉၼႆ ၵူၼ်းမိူင်းၵုတ်ႈၶဝ် လၢတ်ႈၼႄၼင်ႇၼႆ။ ၵူၼ်းမိူင်းမွၵ်ႇမႆႇၶဝ်ၵေႃႈ လၢတ်ႈဝႃႈ ယွၼ်ႉလူတ်ႉၵႃးၶဝ်ႈမႃးၼမ်ၼႃႇဢႃးလႃးလႄႈ တႃႇတေလၢမ်းၶၢတ်ႈႁူႉလႆႈ ဢဵၼ်ႁႅင်းသိုၵ်းမၢၼ်ႈၶဝ် ဢၼ်ၶဝ်ႈမႃးၼၼ်ႉ မီးၵႃႈႁိုဝ်ၼႆၼၼ်ႉ ယၢပ်ႇၽိုတ်ႇဝႆႉၼႆယူႇယဝ်ႉ။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ဢၼ်ယိုတ်းလႆႈဝဵင်းမိူင်းၵုတ်ႈသေ ၶိုၼ်းဢဝ်မွပ်ႈဢၢပ်ႈပၼ်ၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၶဝ်ၶိုၼ်းၼၼ်ႉ တေသိုပ်ႇဢဝ် ႁူမ်ႇလူမ်ႈပၼ်သိုၵ်းမၢၼ်ႈ ၸွမ်းၸိူဝ်းၼွၵ်ႈလႄႈၼႂ်းဝဵင်း တေႃႇထိုင် ၼႂ်းလိူၼ် 12 တေႃႇၼႂ်းဝၼ်းထီႉ 1၊ 12 လိူၼ် တေႃႇထိုင်ဝၼ်းထီႉ 15၊ 12 လိူၼ် ပီ 2026 ၼင်ႇႁိုဝ်တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ၸိူဝ်းၶဝ်ႈမႃးၼၼ်ႉ သမ်ႉပေႃးတေသိုပ်ႇပုတ်ႈဢဝ်ႁူမ်ႇလူမ်ႈလႆႈၵႂႃႇလႆႈၼႆ ၵူၼ်းမိူင်းၵုတ်ႈ ဢၼ်ၸမ်ၸႂ်သိုၵ်းလွႆ TNLA ၵမ်ႈၽွင်ႈလၢတ်ႈၼႄၼင်ႇၼႆ။ ၵူၼ်းမိူင်းၵုတ်ႈၵေႃႉၼိုင်ႈလၢတ်ႈၼႄဝႃႈ သိုၵ်းပလွင်ၶဝ် လႆႈၶိုၼ်းဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈဝႆႉ တေႃႇထိုင်ဝၼ်းထီႉ 15၊ 11 လိူၼ် ပီ 2025 ဢိူဝ်ႈ ယွၼ်းၼွမ်းၶႃႈ ပီ 2026 ဢၼ်တေလႆႈႁူမ်ႇငမ်း ၶၢဝ်းယၢမ်းႁိုင်ၸိူင်ႉၼႆၼၼ်ႉ တေလႆႈဝႃႈ မၼ်းၼၵ်းၼႃဝႆႉတႃႇၶဝ်ယူႇ ဝႃႈၼႆ။ TNLA ပိုၼ်ၽၢဝ်ႇဝႃႈ ယွၼ်ႉလူင်ပွင်ၸိုင်ႈမိူင်းၶႄႇၶဝ် ၵႄႈၵၢင်ၶပ်းၶိုင်ပၼ်လႄႈ TNLA လႄႈ တပ်ႉသိုၵ်းမၢၼ်ႈ လႆႈတူၵ်းလူင်းၵိုတ်းတိုၵ်းၵၼ် ၸဵမ်မိူဝ်ႈလိူၼ် ဢေႃႈ ထူဝ်းပႃႇ သဵင်ႈၼၼ်ႉသေ တပ်ႉသိုၵ်းလွႆ TNLA လႆႈထွၼ်ထွႆဢွၵ်ႇ ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ ဢၼ် TNLA ၵုမ်းၵမ်ဝႆႉ မိူဝ်ႈဢွၼ်တၢင်းၼၼ်ႉသေ လႆႈၸႂ်သေ ၶိုၼ်းပၼ်ၶႂၢင်ႉ ႁႂ်ႈတပ်ႉသိုၵ်းမၢၼ်ႈ ၶိုၼ်းၶဝ်ႈမႃး ၼႆယူႇယဝ်ႉ။ ၽၢႆႇၵေႃႇမသျိၼ်ႇ တပ်ႉသိုၵ်းမၢၼ်ႈၶဝ်ၵေႃႈ လၢတ်ႈဝႃႈ တေၵိုတ်းလွင်ႈၵၢၼ်ထူဝ်းသိုၵ်း လေႃႇတိုၵ်းတၢင်းၼႃႈလိၼ် လႄႈ တပ်ႉၵၢင်ႁၢဝ်ၵေႃႈ တေဢမ်ႇၶဝ်ႈပွႆႇမၢၵ်ႇ တီႈဝဵင်း ဢၼ် TNLA ၵုမ်းၵမ်ဝႆႉၼၼ်ႉထႅင်ႈ ၼႆယူႇယဝ်ႉ။ ပိၵ်ႉသမ်ႉဝႃႈ TNLA ထွၼ်ဢွၵ်ႇယဝ်ႉသေတႃႉ တပ်ႉသိုၵ်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈ လႄႈ PDF ၼႂ်းပိုၼ်ႉတီႈၶဝ် ပိုၼ်ၽၢဝ်ႇဝႆႉဝႃႈ တေၵႅတ်ႇၶႄႁႄႉၵင်ႈ ဝဵင်းၸိူဝ်းၼႆႉ ၼႆသေတႃႉ ၵူၺ်းၵႃႈ လွင်ႈၼႆႉ ၽၢႆႇ TNLA ၶဝ် ၶတ်းၸႂ်ငူပ်ႉငီႉ တပ်ႉသိုၵ်းလုၵ်ႉၽိုၼ်ႉၶဝ်သေ ႁႂ်ႈထွႆဢွၵ်ႇဝဵင်းၼႆႉပၼ်ၼႆသေ ဢမ်ႇၵႃး ၼင်ႇႁိုဝ်သိုၵ်းမၢၼ်ႈၶဝ် သမ်ႉပေႃးတေၸၢင်ႈၶိုၼ်းၶဝ်ႈမႃး ၼႂ်းဝဵင်းငၢႆႈငၢႆႈၼၼ်ႉၵေႃႈ သိုၵ်းပလွင် TNLA လႆႈႁၢမ်ႈဝႆႉ တပ်ႉသိုၵ်းလုၵ်ႉၽိုၼ်ႉၶဝ် ယႃႇပေႁႂ်ႈလႆႈပဵၼ်ပၢင်တိုၵ်း ယႃႇႁႂ်ႈၵဝ်းတိုၵ်းတေႃး ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 30 11 လိူၼ် ပီ 2025 လၢတ်ႈသိုပ်ႇလၢတ်ႈၶၢဝ်ႇ ၸၢႆးဝၼ်း ဝၼ်းထီႉ 1 12 လိူၼ် ပီ 2026 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ မိူဝ်ႈဢွၼ်တၢင်းၼႆႉ ႁၢဝ်ႈတႄႉတႄႉ ႁႅင်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁၢဝ်ႈတႄႉတႄႉ ႁႅင်းတႄႉတႄႉ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းဢၼ်တူၵ်းလိုၼ်းယဝ်ႉ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ႁဵတ်းပၢင်တိုၵ်းလွၵ်ႇတႃ ပေႃႈမႄႈပီႈၼွင်ႉၵူၼ်းမိူင်း တီႈဢၼ်ႁဝ်းလႆႈႁၼ်ၼၼ်ႉၵေႃႈ မိူၼ်ၸိူင်ႉၼင်ႇ သိုၵ်းလွႆၵေႃႈ တေမိူၼ် SSPP၊ SSPP ၵေႃႈ တေမိူၼ်ၸိူင်ႉၼင်ႇ သိုၵ်းလွႆ။ ၵွပ်ႈပိူဝ်ႈဝႃႈ တေၵွႆတႂ်ႈမိုဝ်းမၢၼ်ႈတင်းမူတ်း။ ဝၼ်းထီႉ 29 11 လိူၼ် ပီ 2025 မိူဝ်ႈၼႆႉ သိုၵ်းမၢၼ်ႈ ၶဝ်ႈၽဵဝ်ႈၸုမ်းၵျႃႉၽႅၼ်ႉသေ လႆႈပဵၼ်ပၢင်တိုၵ်းၵၼ်တင်း SSPP ႁိမ်းဝၢၼ်ႈပုင်ႇဝူဝ်း ၸႄႈဝဵင်းၵျွၵ်ႉမႄး။ သိုၵ်းမၢၼ်ႈ ဢဝ်တရူၼ်းပွႆႇမၢၵ်ႇသႂ်ႇ တပ်ႉပၢင်သဝ်း SSPP တီႈၼမ်ႉမၢၵ်ႇႁိၼ်။ ႁႃးႁႃး ၵိၵ်းၵိၵ်းၵိၵ်း ၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ငဝ်းလၢႆးၸိူင်ႉၼႆတႄႉ မၼ်းတေပဵၼ်ငဝ်းလၢႆးဢၼ် ပိူၼ်ႈဝၢင်းၽႅၼ်ဝႆႉ တႃႇႁႂ်ႈ SSPP ၸိုဝ်ႈသဵင်လူႉ တႃႇ SSPP တေဢမ်ႇမီးၸိုဝ်ႈသဵင်။ ဢၼ်ၽၢႆႇၶၢဝ်ႇ SSPP ၶဝ်ၼႆႉ ၵျၢင်ႉၽၢႆႇမၢၼ်ႈလၢႆလၢႆၶႃႈၼႃႇ၊ ၵျၢင်ႉၽၢႆႇမၢၼ်ႈလၢႆလၢႆ။ ၽၢႆႇတႆးတႄႉ ဢမ်ႇပေႃးမီးၶႃႈ။ ပေႃးၽၢႆႇတႆးတႄႉ တေပဵၼ်ၸွႆႈပေႃႉၶဝ်ႈပုမ်ၶဝ်ႈဢေႃႈ။ ပေႃးၶၢဝ်ႇပၢင်တိုၵ်းသင်သင်ၸိူဝ်းၼႆႉ တႅမ်ႈၵႂႃႇၽၢႆႇမၢၼ်ႈၼၼ်ႉတႄႉ ၶႃႈႁဝ်းႁၼ်ထိုင်ဝႃႈ တေပဵၼ်လွင်ႈဢၼ်ႁႂ်ႈမၢၼ်ႈႁူႉၸွမ်းၵူႈလွင်ႈလွင်ႈ ၼႂ်းၵၢၼ်ႁဵတ်းၵၢၼ်သၢင်ႈ ၼႂ်းမုၵ်ႉၸုမ်း SSPP ၶဝ်လႄႈ တႃႇတေၽၢတ်ႇဢွၵ်ႇ တႃႇတေပူၼ်ႉဢွၵ်ႇ တႃႇတေၽၢတ်ႇဢွၵ်ႇၼႂ်းမိုဝ်းမၢၼ်ႈၼၼ်ႉၼႆႉ SSPP တေဢမ်ႇမီးၼႆႉ ဢၼ်ၼႆႉၶႃႈၼႃႇ တေဢမ်ႇမီး တေဢမ်ႇမီး တေဢမ်ႇၽၢတ်ႇဢွၵ်ႇ တေယွမ်းႁဵတ်းၶွမ်ႈၸွမ်းၶေႃႈၸီႉသင်ႇမၢၼ်ႈၼႆဝႃႈ UWSA ၵႂႃႇ တေႃႇပေႃးသုတ်းသဵင်ႈ ဢသၢၵ်ႈသၢႆၸႂ်ၼႆၼၼ်ႉ SSPP တူဝ်တၼ်းဝႆႉတႃႇသေႇ။